မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇ ၶပ်ႉမၢႆပၢင်ပွႆးဝၼ်းၵိူတ်ႇ ၸဝ်ႈၶူးဝႃးပေႃႈသိၼ်ထမ်း ဝုၼ်းၸုမ်ႉ ၺႃႇၼသင်ႇဝရ ၶွပ်ႈၶူပ်ႇ 62 ပီ တီႈဝတ်ႉၽြႃးထၢတ်ႈတွၼ်းလိူင်ႇ မိူင်းၽူင်း တႄႇၸတ်းဝၼ်းထီႉ 1 တေႃႇထိုင်ဝၼ်းထီႉ 6 လိူၼ်ထူၼ်ႈ 1 ပီ 2026။ ႁဝ်းၶႃႈမႃးတူၺ်းၶပ်ႉမၢႆလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇၶႃႈၼေႃႈ။ ဝၼ်းထီႉ 1 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်းၵၢင်ၼႂ် 4 မူင်း ဝႆႈၽြႃးတီႈၼိူဝ်ထၢတ်ႈလွၼ်းလိူင်ႇယဝ်ႉ လူင်းမႃးတၢင်ႇသွမ်းတီႈၼႂ်းသူၼ်မွၵ်ႇ။ 10 မူင်းပၢႆၸဝ်ႉ ၶူးဝႃးပေႃႈမႃးႁေႃးတြႃးပၼ်ပွၼ်းတီႈႁေႃပၼ်ပွၼ်းၼႂ်းသူၼ်မွၵ်ႇ။ 3 မူင်းၶိုင်ႈ ဝၢႆးဝၼ်း ၶူးဝႃးပေႃႈမႃးႁေႃးတြႃးပၼ်ပွၼ်းထႅင်ႈ။ 6 မူင်းၵၢင်ၶမ်ႈ ၶူးဝႃးပေႃႈဢွၼ်ဝႆႈၽြႃးတီႈၼႂ်းဝိႁၢၼ်ၽြႃးဢိၼ်းသၢၼ်။ ၶပ်ႉမၢႆဝၼ်းထီႉ 2 လိူၼ်ထူၼ်ႈ 1 ပီ 2026 4 မူင်းၵၢင်ၼႂ်ၸဝ်ႉ ဝႆႈၽြႃးတီႈၼိူဝ်ထၢတ်ႈလွၼ်းလိူင်ႇယဝ်ႉ လူင်းမႃးတၢင်ႇသွမ်းၼႂ်းသူၼ်မွၵ်ႇ။ 10 မူင်းပၢႆၸဝ်ႉ ၶူးဝႃးပေႃႈမႃးႁေႃးတြႃးပၼ်ၽွၼ်းတီႈႁေႃပၼ်ၽွၼ်းတီႈၼႂ်းသူၼ်မွၵ်ႇ။ 3 မူင်းၶိုင်ႈ ဝၢႆးဝၼ်း ၶူးဝႃးပေႃႈမႃးႁေႃးတြႃးပၼ်ၽွၼ်းထႅင်ႈ။ 6 မူင်းၵၢင်ၶမ်ႈ ၶူးဝႃးပေႃႈဢွၼ်ဝႆႈၽြႃးတီႈၼႂ်းဝိႁၢၼ်ၽြႃးဢိၼ်းသၢၼ်။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶပ်ႉမၢႆဝၼ်းထူၼ်ႈ 3 ၶႃႈၼေႃႈ။ ဝၼ်းထီႉ 3 လိူၼ်ထူၼ်ႈ 1 ပီ 2026 4 မူင်းၵၢင်ၼႂ်ၸဝ်ႉ ဝႆႈၽြႃးတီႈၼိူဝ်ထၢတ်ႈလွၼ်းလိူင်ႇယဝ်ႉ လူင်းမႃးတၢင်ႇသွမ်းၼႂ်းသူၼ်မွၵ်ႇ။ 10 မူင်းပၢႆၸဝ်ႉ ၶူးဝႃးပေႃႈမႃးႁေႃးတြႃးပၼ်ၽွၼ်းထႅင်ႈ။ 3 မူင်းၶိုင်ႈ ဝၢႆးဝၼ်း ၶူးဝႃးပေႃႈမႃးႁေႃးတြႃးပၼ်ၽွၼ်းထႅင်ႈ။ 6 မူင်းၵၢင်ၶမ်ႈ ၶူးဝႃးပေႃႈဢွၼ်ဝႆႈၽြႃးတီႈၼႂ်းဝိႁၢၼ်ၽြႃးဢိၼ်းသၢၼ်။ ၶပ်ႉမၢႆဝၼ်းထီႉ 4 လိူၼ်ထူၼ်ႈ 1 ပီ 2026 4 မူင်းၵၢင်ၼႂ်ၸဝ်ႉ ဝႆႈၽြႃးတီႈၼိူဝ်ထၢတ်ႈလွၼ်းလိူင်ႇယဝ်ႉ လူင်းမႃးတၢင်ႇသွမ်းၼႂ်းသူၼ်မွၵ်ႇ။ 9 မူင်းပၢႆၸဝ်ႉ သိုပ်ႇၸႃႇတႃႇၶူးဝႃးပေႃႈတီႈဝိႁၢၼ်ၽြႃးဢိၼ်းသၢၼ်။ 3 မူင်းၶိုင်ႈ ဝၢႆးဝၼ်း ၶူးဝႃးပေႃႈမႃးႁေႃးတြႃးပၼ်ၽွၼ်းထႅင်ႈ။ 6 မူင်းၵၢင်ၶမ်ႈ ၶူးဝႃးပေႃႈဢွၼ်ဝႆႈၽြႃးတီႈၼႂ်းဝိႁၢၼ်ၽြႃးဢိၼ်းသၢၼ်။ ၵမ်းၼႆႉ ႁဝ်းၶႃႈမႃးတူၺ်း ၶပ်ႉမၢႆဝၼ်းထီႉ 5 လိူၼ်ထူၼ်ႈ 1 ပီ 2026 4 မူင်းၵၢင်ၼႂ်ၸဝ်ႉ ဝႆႈၽြႃးတီႈၼိူဝ်ထၢတ်ႈလွၼ်းလိူင်ႇယဝ်ႉ လူင်းမႃးတၢင်ႇသွမ်းၼႂ်းသူၼ်မွၵ်ႇ။ 3 မူင်း ဝၢႆးဝၼ်း ပၢင်းႁႄႇၶူးဝႃးပေႃႈ သွၼ်းၼမ်ႉတီႈၼႂ်းသူၼ်မွၵ်ႇ။ ဝၼ်းၼႆႉ ၶူးဝႃးပေႃႈ ပိၵ်ႉဝႃႇၸီႇ ဢမ်ႇလၢတ်ႈၵႂၢမ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ဝၼ်းထီႉ 6 လိူၼ်ထူၼ်ႈ 1 ပီ 2026 ၶၢဝ်းယၢမ်း 9 မူင်းၵၢင်ၼႂ် ဢွၼ်ၵၼ်ၵၼ်ႇတေႃးၶူးဝႃးပေႃႈ တင်းဝၢၼ်ႈတင်းမိူင်းလႄႈ လူႇတၢၼ်းယၢတ်ႇၼမ်ႉတီႈႁူင်းလူင်သွင်ၸၼ်ႉ ဢၼ်ၵႆႉႁဵတ်းပွႆးသၢင်ႇလွင်းၼိူဝ်ထၢတ်ႈလွၼ်းလိူင်ႇၼၼ်ႉၼႆၶႃႈ။ မီးမၢႆတွင်းၶႃႈၼႃႇ။ မၢႆတွင်းပၢင်ပွႆးဝၼ်းၵိူတ်ႇ ၶူးဝႃးပေႃႈၼႆႉ တေလႆႈမႃးၸႃႇၵႃႉလူႇတၢၼ်းလၢႆလၢႆ ၵူၺ်းႁၢမ်ႈၽူႈလႂ်မႃးၶၢႆၶူဝ်းၶွင်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ပေႃးဝႃႈၶႂ်ႈၵႂႃႇလူႇၵႂႃႇၸႃႇၵႃႉတႄႉလႆႈယူႇ ၵႂႃႇၶၢႆၶူဝ်းၶွင်တႄႉဢမ်ႇလႆႈ ဝႃႈႁဵတ်းၼႆၶႃႈၼႆၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶပ်ႉမၢႆပၢင်ပွႆးဝၼ်းၵိူတ်ႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵတ်ႉၸၢႆးလႃႉၼႆ တၢင်ႇဝႆႉၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်း ပေႃႈထဝ်ႈမႄႈၵႄႇႁဝ်းၶႃႈ ဢၼ်ဝူၼ်ႉဝၢင်းၽႅၼ်ဝႆႉၶႃႈၼေႃႈဝႃႈ တေၵႂႃႇဝၼ်းလႂ် ၶပ်ႉမၢႆမီးၸိူင်ႉႁိုဝ် ၼင်ႇႁိုဝ်ပေႃးတေလႆႈႁပ်ႉႁူႉၵၼ်ၼၼ်ႉၵေႃႈ ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈ မႅင်ႇပၼ်ၵႂႃႇ မႅင်ႇပၼ်ၶေႃႈမုၼ်းၵႂႃႇသေၵမ်းၼႆၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ တီႈဢၼ်တေဢွၵ်ႇၶၢဝ်းတၢင်းၵႂႃႇ ဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။